မႂ်ႇသုင် မႂ်ႇသုင်ၶႃႈ ၶၢဝ်းယၢမ်းတၼ်းၸူဝ်ႈၵႅပ်ႉၶႃႈၼေႃႈ။ မိူဝ်ႈၼႆႉ ႁဝ်းဢမ်ႇလၢတ်ႈၵၢၼ်တၢင်ႇၸိူဝ်ႉတၢင်ႇမဵဝ်းၶႃႈၼေႃႈ၊ ႁဝ်းမႃးထတ်းသၢင်တူၺ်း ၵၢၼ်ဝၢၼ်ႈႁဝ်းမိူင်းႁဝ်း ၸိူဝ်းဢၼ်တိုၵ်းဢဝ်ယိုဝ်းဢဝ်လႄႈ လႆႈမႃးပဵၼ်ပွတ်းပဵၼ်တွၼ်ႈႁဝ်းၶႃႈ တူၺ်းတီႈဢၼ် သိုၵ်းၵူဝ်းၵၢင်ႉ တိုၵ်းလႆႈၼႃႈတီႈပွတ်းႁွင်ႇ ပဵၼ်ပွတ်းပဵၼ်တွၼ်ႈ လႄႈ လႆႈယိၼ်းၶၢဝ်ႇဢွၵ်ႇမႃးဝႃႈ တေၶိုၼ်းထွႆပၼ်ၶိုၼ်းသိုၵ်းမၢၼ်ႈၼႆၶႃႈၼေႃႈ။ တိုၵ်းဢဝ် ယိုဝ်းဢဝ် ယွၼ်ႉပိူဝ်ႈ ဢမ်ႇဢုပ်ႇဢူဝ်းၵၼ် ဢၼ်ဝႃႈၼၼ်ႉၼႆၵေႃႈ လႆႈမႃးၵေႃႈ ဢမ်ႇႁိုင်ၵႃႈႁိုဝ်ၼေႃႈ ဢမ်ႇထိုင်ပီ သမ်ႉပေႃးဝႃႈတေလႆႈပွႆႇပၼ်ၵၼ်ၶိုၼ်းလီလီငၢႆႈငၢႆႈၵူၺ်းၶႃႈၼေႃႈ။ မိူဝ်ႈတိုၵ်းဢဝ်ၼၼ်ႉတႄႉ လႆႈၸႂ်ႉႁႅင်းသိုၵ်း လႆႈၸႂ်ႉႁႅင်းမၢၵ်ႇၵွင်ႈ လႆႈသုမ်းၶၢဝ်းယၢမ်း လႆႈသုမ်းၵူၼ်းၶႃႈၼေႃႈ။ ထိုင်ၶိင်ႇၶၢဝ်းၶၢဝ်းယၢမ်းၼႆႉ ႁဝ်းၶႃႈမႃးႁၼ်ဝႃႈ တေပၼ်ၶိုၼ်းမၢၼ်ႈ ႁႂ်ႈမၢၼ်ႈၶိုၼ်းမႃးဢဝ်တီႈယူႇၶိုၼ်းၼႆၶႃႈၼေႃႈ။ ၸိူဝ်းၼႆႉ မၼ်းပဵၼ်သင်ၶႃႈ လၢႆးၽႅၼ်ၵၢၼ်သိုၵ်း တႃႇတိုၵ်းၼႂ်းမိူင်းတႆးႁဝ်းၶႃႈၼၼ်ႉ ပဵၼ်ၸိူင်ႉႁိုဝ်ၼႆၵေႃႈ ၵမ်ႈၽွင်ႈ ၸိူဝ်းဢၼ်လဵပ်ႈႁဵၼ်းၵၢၼ်မိူင်းၵေႃႈ တေႁူႉလီတီႈသုတ်းၶႃႈၼေႃႈ။ မၢႆထိုင်ဝႃႈ ပဵၼ်ၵဵမ်းၵၢၼ်မိူင်း ၵူႈလွင်ႈၵူႈလၢႆးၵူႈပၢႆးၶႃႈၼေႃႈ။ ၵဵမ်းၵၢၼ်မိူင်းၼႆႉ ပေႃးႁဝ်းဢမ်ႇၽွမ်ႉၵၼ်သေလႄႈ ပူၵ်းပွင်ဝၢၼ်ႈမိူင်းၼႆႉ တူၵ်းၵဵမ်းၵၢၼ်မိူင်းပိူၼ်ႈ ၵူႈၸိူဝ်ႉၵူႈလွင်ႈၶႃႈၼေႃႈ။ တူၺ်းၶႃႈလႃႈ မိူင်းႁဝ်းၶႃႈၼႆႉ ၶိူဝ်းႁဝ်းၶိူဝ်းလဵဝ်ၵၼ် ယင်းပႆႇၽွမ်ႉၵၼ်ၶႃႈၼႃႇၼေႃႈ။ တႃႇတေတိုၵ်းၵၼ်ၼႆၵေႃႈ တိုၵ်းၵေႃႈဢမ်ႇၽွမ်ႉၵၼ်၊ တႃႇတေမၢင်ၵေႃႈဢမ်ႇၽွမ်ႉၵၼ်ၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ သမ်ႉဝႃႈႁဝ်းၽွမ်ႉၵၼ်သေလႄႈ ဢဝ်ပဵၼ်တီႈပဵၼ်တၢင်းၵူၺ်းသေတႃႉၼႆၵေႃႈ လႆႈမႃးၵေႃႈ ယင်းလႆႈပွႆႇၶိုၼ်းပၼ်ၶိုၼ်း။ သင်ၸိူဝ်ႉဝႃႈ ပိူၼ်ႈမႃးတိုၵ်းဢဝ်ယိုဝ်းဢဝ်လႄႈ ႁဝ်းဢမ်ႇပေႉလႆႈလႄႈ ႁဝ်းလႆႈထွႆၶိုၼ်းၼႆၵေႃႈ ယင်းဝႃႈၵမ်းၶႃႈၼေႃႈ။ မိူဝ်ႈတိုၵ်းဢဝ်ၼၼ်ႉလႄႈ လႆႈသုမ်းတင်းႁႅင်းၵူၼ်း ႁႅင်းၵွင်ႈ ႁႅင်းၵၢင်ႇ သုမ်းၶၢဝ်းယၢမ်းၶႃႈၼေႃႈ။ ၽၵ်းၵၢၵ်ႇၵူၼ်းမိူင်းၼႆၵေႃႈ လႆႈတုၵ်ႉလႆႈယၢပ်ႇၸွမ်း ၼႂ်းၵႄႈၵၢင်ပၢင်တိုၵ်း။ ယွၼ်ႉပိူဝ်ႈၼႆလႄႈ ႁဝ်းၶႃႈမႃးတူၺ်း ငဝ်းလၢႆးဝၢၼ်ႈမိူင်းၼႆႉ ၵူႈလွင်ႈလွင်ႈၼႆႉ ဢမ်ႇၸႂ်ႈပိူင်တၢႆ၊ ၵူႈလွင်ႈလွင်ႈၼႆႉ ဢမ်ႇၸႂ်ႈဝႃႈ ၸဝ်ႈၵဝ်ႇၼႆႉ ၵျႃႉယူႇတႃႇသေႇၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ဢမ်ႇဝႃႈၽၢႆႇလႂ် ဢမ်ႇဝႃႈမိူင်းလႂ် ၸိူဝ်းဢၼ်ပဵၼ်ပၼ်ႁႃပၢင်တိုၵ်း ပၢင်သိုၵ်းပၢင်သိူဝ်ၸိူဝ်းၼႆႉ ၶႃႈႁၼ်ထိုင်ဝႃႈ မၼ်းယဝ်ႉပိူဝ်ႈလွင်ႈဢုပ်ႇၵၼ်ၵူၺ်းၶႃႈၼေႃႈ။ မီးၵွင်ႈၵၢင်ႇ မီးမၢၵ်ႇဢၼ်ၼုင်ႈယူႇလူင်ၵေႃႈယဝ်ႉ မီးၶိူင်ႈမိၼ်ပဵၼ်လၢႆ 10 လမ်း 10 ၵၼ်းလူင်ၵေႃႈယဝ်ႉၶႃႈၼေႃႈ၊ လၢႆပၢၵ်ႇလၢႆမိုၼ်ႇၵၼ်းလူင်ၵေႃႈယဝ်ႉ။ မၼ်းယဝ်ႉပိူဝ်ႈဢုပ်ႇၵၼ်ၵူၺ်းၶႃႈၼေႃႈ။ ဢုပ်ႇၵၼ်ၼႆႉ မၼ်းပၼ်ၽွၼ်းလီ မၼ်းပၼ်လွင်ႈၵတ်းယဵၼ်။ ပေႃးပွင်ႇၸႂ်ၼိူဝ်ၵၼ်ယဝ်ႉၼႆ မၼ်းယူႇၸွမ်းၵၼ်ငၢႆႈ။ ပေႃးဢမ်ႇပွင်ႇၸႂ်ၼိူဝ်ၵၼ်သေလႄႈ ဢဝ်လၢႆးႁၢႆႉလၢႆးၵျၢမ်းသေလႄႈ မၢင်ၵၼ်ၼႆႉ မၼ်းယူႇၸွမ်းၵၼ်ယၢပ်ႇ ဢမ်ႇၵႃးၶႃႈၼေႃႈ။ ၸိူဝ်းဢၼ်လႆႈသုမ်းၵႂႃႇၼၼ်ႉၵေႃႈ ဢမ်ႇပေႃးၸႂ် ယူႇမႃးၶႂ်ႈႁၢမ်းၶႂ်ႈမၢင်ဢဝ်တိၵ်းတိၵ်းၼိုင်ႈၶႃႈၼေႃႈ။ ဢၼ်ၼႆႉမၼ်းပၼ်လွင်ႈၵတ်းယဵၼ် ဢမ်ႇဝႃႈမိူင်းလႂ် ဢမ်ႇဝႃႈၶိူဝ်းၽႂ် ဢမ်ႇဝႃႈတီႈလႂ်ၶႃႈၼေႃႈ။ ယွၼ်ႉပိူဝ်ႈၼႆ ဢၼ်တီႈမိူင်းတႆးၶႃႈ သုမ်းၵႂႃႇၸိူင်ႉၵေႃႈ ယွၼ်ႉပိူဝ်ႈပိူၼ်ႈမႃးဢုပ်ႇဝႆႉၶႃႈၼၼ်ႉ။ မၢၼ်ႈလႆႈမႃးတိုၵ်းမႃးယိုဝ်းၼႂ်းမိူင်းတႆးႁဝ်း လႆႈမႃးတိုၵ်းသိုၵ်းတႆးႁဝ်းလၢႆ ၽၢႆႇၼၼ်ႉၽၢႆႇၼႆႉၶႃႈၼေႃႈ။ မၢၼ်ႈၵေႃႈမႃးဢုပ်ႇဝႆႉၶႃႈၼႆႉ။ ယွၼ်ႉပိူဝ်ႈၼႆလႄႈ ဢၼ်ဢုပ်ႇဢဝ်ၼၼ်ႉၼႆႉ မၼ်းလႆႈၵႂႃႇတၢင်းဢေႃႇတူဝ်ႇမႅတ်ႉတိၵ်ႉ ဝႃႈၼၼ်။ မၼ်းလႆႈၵႂႃႇဢၢင်ႈတၢင်းဢတ်ႉတၼူဝ်းမတ်ႉ ဝႃႈၼၼ်ၼေႃႈ။ ဢမ်ႇပေႃးလႆႈၶတ်းၸႂ်ၼမ်ၵႃႈႁိုဝ်တႄႉတႄႉ။ ႁႅင်းၵူၼ်းလႆႈသုမ်း ႁႅင်းၵွင်ႈလႆႈသုမ်းၶႃႈ။ ၵၢၼ်တီႈဢုပ်ႇၵၼ်ၼႆႉၵေႃႈ မၢင်ဝႃႈမၼ်းလီ မၼ်းလႆႈလွင်ႈဝႃႈ ဢုပ်ႇၵၼ်လႆႈ ဢုပ်ႇဢဝ်ၵေႃႈလႆႈဝႃႈၼႆ။ ဝူၼ်ႉတူၺ်းၶႃႈၼေႃႈ။ ဢၼ်ပိူၼ်ႈမႃးလႆႈမိူင်းတႆးႁဝ်း သမ်ႉပေႃးထူဝ်းသိုၵ်းၼႂ်းမိူင်းတႆးၵေႃႈ မီးယူႇၵူႈတီႈ မၢၼ်ႈမီးယူႇၵူႈတီႈၸိူဝ်းၼႆႉ ပိူၼ်ႈဢုပ်ႇဢဝ်ဝႆႉၶႃႈၼၼ်ႉ ပိူၼ်ႈလႆႈတိုၵ်းဢဝ် ဢၼ်ႁူဝ်လိူၼ်ႁူဝ်ပီႁူဝ်ဝၼ်းၶႃႈၼေႃႈ။ ၵမ်းၼႆႉ ၸၢဝ်းၶိူဝ်းၼႂ်းမိူင်းတႆးႁဝ်းၵေႃႈ ဢၼ်ဝႃႈတိုၵ်းဢဝ် ႁဝ်းပေႉႁဝ်းဢွင်ႇႁဝ်း ၵမ်းၼႆႉတႄႉ ပွတ်းၼႆႉပဵၼ်တွၼ်ႈႁဝ်း ပွတ်းၼႆႉပဵၼ်တွၼ်ႈၵဝ်တွၼ်ႈမႂ်း ဝႃႈၼၼ်။ ႁဝ်းၶႃႈမႃးတူၺ်းဢဝ် တီႈဢၼ်ပီႈၼွင်ႉၵူဝ်းၵၢင်ႉၶဝ်တိုၵ်းလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်တူဝ်ယၢင်ႇလီ တွၼ်ႈတႃႇ ငဝ်းလၢႆးသိုၵ်းလုၵ်ႉၽိုၼ်ႉႁဝ်းၶႃႈတင်းသဵင်ႈၶႃႈၼေႃႈ။ ၶႃႈဢမ်ႇႁၼ်ထိုင်ဝႃႈ သိုၵ်းၵူဝ်းၵၢင်ႉလႄႈ ငႅမ်ႉလႄႈ ၶဝ်ထွႆပၼ်သေ ၶႃႈဢမ်ႇႁၼ်ထိုင်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉမၼ်းပဵၼ်ၵဵမ်းၶႃႈ ၵဵမ်းၽႂ်ၵဵမ်းမၼ်းၶႃႈၼႃႇၼေႃႈ။ တိုၵ်းယဝ်ႉလႄႈ လႆႈမႃးလႄႈ ထွႆပၼ်ၼႆႉ မၼ်းပဵၼ်ၵဵမ်းလွင်ႈၶွင်ၶဝ်။ ၵဵမ်းပိူၼ်ႈၼႆႉ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ ၵဵမ်းၵၢၼ်သိုၵ်းၼႆႉ။ ပေႃးဢမ်ႇၸႂ်ႈၵဵမ်းၵၢၼ်သိုၵ်းၼႆႉ တိုၵ်းလႆႈမႃးလႄႈ ၶိုၼ်းပၼ်ငၢႆႈငၢႆႈၼႆႉ ပေႃးဢမ်ႇၸႂ်ႈၵဵမ်းၼႆႉ ၽွမ်ႉႁဵတ်းၶႃႈယဝ်ႉၼေႃႈ။ ၵူၺ်းၵႃႈတေပဵၼ်ၵဵမ်းယၢင်ႇလဵဝ် ဢမ်ႇႁူႉၶႃႈၼေႃႈ။ ၵမ်ႈၽွင်ႈဝႃႈပဵၼ်ၵဵမ်းမိူင်းၶႄႇၼႆၵေႃႈဝႃႈၼႆၶႃႈၼေႃႈ။ ၵဵမ်းတီႈလႂ်ၶႃႈ ဢမ်ႇႁူႉၸွမ်း။ ယွၼ်ႉပိူဝ်ႈၼႆ ပေႃးၶႃႈမႃးတူၺ်းငဝ်းလၢႆး ၵၢၼ်ဝၢၼ်ႈၵၢၼ်မိူင်းၼႆႉ သမ်ႉဝႃႈ ႁဝ်းၶဵင်ႇတႃႉၵၼ်ဝႃႈ ၵဝ်ၵျႃႉမႂ်းၶႅၼ်ႇၼႆၵေႃႈ ပေႃးၶဝ်ႈမႃးတူၺ်းၸိူင်ႉၼႆ မၼ်းလူဝ်ႇၵျႃႉတေႃႇၵၼ်ဢေႃႈၶႃႈၼေႃႈ။ ၵူၼ်းမိူင်းလဵဝ်ၵၼ် ယူႇႁူမ်ႈၽႅၼ်ႇလိၼ်လဵဝ်ၵၼ်မႃးၼႆႉ ႁဝ်းႁႃးၵျႃႉတေႃႇၵၼ်ၼႆႉ မၼ်းထူးသင်ၶႃႈ။ ဢမ်ႇလိူဝ်သိုၵ်းၵူဝ်းၵၢင်ႉၼႆႉ ၵျႃႉတေႃႇမၢၼ်ႈ ႁၢမ်းမၢၼ်ႈ သမ်ႉပေႃးထွႆဢွၵ်ႇ ထွၼ်ဢွၵ်ႇၼႆႉ ၵမ်းလိုၼ်းမႃး ယင်းလႆႈဝႃႈ လႆႈပၼ်ၶိုၼ်းၶႃႈၼေႃႈ။ ၸိူင်ႉၼႆၵေႃႈ မီးၼႂ်းၶၼႃႇၼႆႉ။ တီႈမီးမႃးၸိူင်ႉၼႆ ႁဝ်းလီၸႂ်ၸွမ်းမႃး ႁဝ်းဢမ်ႇလီၸႂ်ၸွမ်းမႃး ႁဝ်းဢမ်ႇႁၼ်လီၸွမ်းၼႆ ဢမ်ႇဝႃႈၶႃႈ။ ၼၼ်ႉပဵၼ်လွင်ႈၽၢႆႇၵၢၼ်သိုၵ်း ႁဝ်းၶႃႈမႃးဝူၼ်ႉဝႃႈ တိုၵ်းလႆႈမႃးၵေႃႈ ယင်းဢမ်ႇထိုင်ပီ ၵမ်းၼိုင်ႈၵူၺ်း သမ်ႉပေႃးလူဝ်ႇလႆႈပၼ်ပိူၼ်ႈၶိုၼ်းၶႃႈၼေႃႈ။ ဢၼ်တိုၵ်းၼၼ်ႉ သုမ်းၵူၼ်းႁဝ်းၶႃႈ တၢႆၵႂႃႇၸိူင်ႉၼႆ ၶဝ်ၵေႃႈဢမ်ႇၸၢင်ႈဢဝ်မႃးပၼ်ၶိုၼ်းၶႃႈၼေႃႈ။ ၵူၼ်းဢၼ်တၢႆၵႂႃႇၼၼ်ႉ ဢဝ်ၶိုၼ်းမႃးပၼ်သူၶိုၼ်းၼႃႇ တၢႆလၢႆပၢၵ်ႇလၢႆႁဵင် ႁဝ်းတေယေႃႇသူၶိုၼ်းၼႆႉ ၸွင်ႇတေမီးၶႃႈ။ ၶၼ်ထိုင်ဝႃႈမၼ်းမီး ဢၼ်တၢႆၵႂႃႇတႄႉ ႁူႉ ဢၢၼ်ႇႁူဝ်ၵေႃႉ ပေႃးဢမ်ႇလႆႈၶႃႈၼေႃႈ။ ယဝ်ႉၵေႃႈ ဢၼ်လႆႈဝၢတ်ႇလႆႈၸဵပ်းၵေႃႈ တေတိုၵ်ႉမီးယူႇ ၵမ်ႈၽွင်ႈၶႃႈၼေႃႈ။ ပၢင်တိုၵ်း ဢၼ်ဝႃႈၼၼ်ႉတႄႉ ၵူၼ်းတၢႆ ၵူၼ်းဝၢတ်ႇ ဢၼ်ဝႃႈၼၼ်ႉ တိုၼ်းမီးၵူႈပၢင်ယဝ်ႉ။ ယွၼ်ႉပိူဝ်ႈၼႆလႄႈ ထိုင်တီႈ သဵင်ၵွင်ႈဢမ်ႇတႅၵ်ႇ သဵင်မၢၵ်ႇဢမ်ႇမေႃး ႁႃႉ ႁဝ်းသမ်ႉဝႃႈ တိုၵ်းလႆႈမႃးလႄႈ ၶိုၼ်းၽၼ်းၶိုၼ်းငၢႆႈငၢႆႈၼႆႉ ပဵၼ်ဢၼ်သီလၢႆ သီလၢႆၶၢဝ်းယၢမ်း တီႈဢၼ်ပီႈၼွင်ႉသိုၵ်းၵူဝ်းၵၢင်ႉၶဝ် လႆႈတိုၵ်းဢဝ်ယိုဝ်းဢဝ်ၶႃႈၼေႃႈ။ သီလၢႆၵူၼ်း ဢၼ်လႆႈသဵင်ႈသၢႆၸႂ်ၵႂႃႇ သီလၢႆၶၢဝ်းယၢမ်း ဢၼ်လႆႈၸႂ်ႉႁႅင်းၵွင်ႈ ႁႅင်းၵၢင်ႇ ႁႅင်းငိုၼ်း ၵူႈလၢႆးၵူႈပၢႆးၼၼ်ႉၶႃႈၼေႃႈ။ သီလၢႆတႄႉၶႃႈ တိုၵ်းလႆႈမႃးလႄႈ ဢမ်ႇၶၢဝ်းႁိုင်ၼႆႉ ပေႃးၶႃႈမႃးဝူၼ်ႉတူၺ်းဝႃႈ ၸုမ်းၼၼ်ႉဢမ်ႇတိုၵ်းလႄႈ ၸုမ်းၼႆႉဢမ်ႇတိုၵ်းလႄႈ ဢၼ်ဝႃႈၼၼ်ႉၼႆႉ ပေႃးတိုၵ်းႁေလႄႈ လႆႈမႃးဢမ်ႇၶၢဝ်းႁိုင်မိူၼ်ၼႆ မၼ်းၸွင်ႇတေတိုၵ်းၶႃႈဢေႃႈ။ ႁဝ်းၶႃႈဢုပ်ႇသေလႄႈ ဢမ်ႇပဵၼ်ပၢင်တိုၵ်း မၢၵ်ႇၵွင်ႈႁဝ်းၵေႃႈဢမ်ႇသုမ်း ၵူၼ်းႁဝ်းၵေႃႈဢမ်ႇတၢႆ ဢမ်ႇပႆႇလႆႈသင်မႃးၵေႃႈ တီႈႁဝ်းၶႃႈဢုပ်ႇၵၼ်ၼၼ်ႉ ၶႃႈထိုင်ဝႃႈ မၼ်းလီသေလႄႈ တိုၵ်းလႆႈမႃးသေလႄႈ ၶိုတ်းပၼ်ၵႂႃႇလၢႆလၢႆၼႆၶႃႈ ၸႃႉ။ ဢၼ်ၼၼ်ႉတႄႉ ဢမ်ႇလႆႈသႄႉၼႄးၶႃႈၼေႃႈ။ လၢတ်ႈၸွမ်းပိူင်ပဵၼ် ဢၼ်ႁဝ်းၶႃႈလႆႈယိၼ်းၶၢဝ်ႇငၢဝ်း ၼိူဝ်ၼႅင်ႈၶၢဝ်ႇ သူဝ်ႇသျႄႇမီႇတီႇယႃႇ ၵႃႈလႆႈသင်ၶႃႈၼေႃႈ။ ၼႂ်းတိၵ်ႉတွၵ်ႉၵေႃႈ ပိူၼ်ႈတၢင်ႇလူင်းၼႆၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ တီႈဢၼ်ႁဝ်းၵႆႉလႄႇတူၺ်း ဝၢၼ်ႈပိူၼ်ႈမိူင်းပိူၼ်ႈ ၶိူဝ်းပိူၼ်ႈၸိူဝ်းၼႆႉ ဢၼ်ပိူၼ်ႈၵတ်းယဵၼ်ၸိူဝ်းၼႆႉ ပိူၼ်ႈမေႃဢုပ်ႇၶႃႈၼေႃႈ၊ ပိူၼ်ႈမေႃဢုပ်ႇတၢင်းၵၢၼ်မိူင်း၊ ပိူၼ်ႈမေႃပူၵ်းပွင်ၵၼ်တၢင်းၵၢၼ်မိူင်းၶႃႈ။ ပေႃးၶႃႈတူၺ်းမိူင်းပိူၼ်ႈၶႃႈၼေႃႈ မိူၼ်ၼင်ႇမိူင်းထႆး လဵၼ်ႈၵေႃႉတင်းမိူင်းၶႄႇ လဵၼ်ႈၵေႃႉတင်းမိူင်းၵျႃႇပၢၼ်ႇ ဢမေႇရိၵၢၼ်ႇၶႃႈၼေႃႈ။ လဵၼ်ႈၵေႃႉလၢႆၽၢႆႇလၢႆတီႈလၢႆတၢင်းၶႃႈၼေႃႈ။ မိူင်းထႆးၵေႃႈ ပဵၼ်တီႈဢၼ်ပီႈၼွင်ႉတႆးမႃး ပိုင်ႈႁူမ်ႈပိုင်ႈၽွႆး ယူႇတႂ်ႈႁူမ်ႈငဝ်း ၸဝ်ႈမုၼ်ယဵၵ်ႇၶုၼ်ႁေႃၶမ်း ၵတ်းၵတ်းယဵၼ်ယဵၼ် ပၢႆႈတီႈမႆႈမႃးႁႃတီႈၵတ်း မိူၼ်ၼင်ႇမိူင်းထႆးၼႆႉ မၼ်းသုမ်းသၵ်းၶႃႈၼေႃႈ။ ဢၼ်ၼႆႉလႄႈဝႃႈ မိူင်းထႆးၵေႃႈ ပိူၼ်ႈမေႃလဵၼ်ႈၵဵမ်းၵၢၼ်မိူင်းၼၼ်ႉၶႃႈၼေႃႈ။ မိူင်းႁဝ်းၶႃႈၵေႃႈ ၶႃႈႁၼ်ထိုင်ဝႃႈ ၽႂ်မေႃဢုပ်ႇ ၽႂ်မေႃႁဵတ်းၵၢၼ်မိူင်းတႄႉတႄႉၵေႃႈ တိုၼ်းတေၶိုၼ်ႈယႂ်ႇၶႃႈ။ ဝၢၼ်ႈမိူင်းၼႆႉ သမ်ႉဝႃႈမၼ်းတူၵ်းသုမ်းမႃးလၢႆသိပ်းပီၵေႃႈယဝ်ႉ ၵူၺ်းၵႃႈ ဢၼ်တေလီဝၼ်းတၢင်းၼႃႈၼၼ်ႉ ယူႇတီႈၽူႈမီးပိၺ်ႇၺႃႇၶဝ်ၼၼ်ႉၶႃႈၼေႃႈ။ လွင်ႈတၢင်းပၢင်တိုၵ်း ပၢင်သိုၵ်းပၢင်သိူဝ် ဝၼ်းၼၼ်ႉ ၶႃႈႁၼ်ထိုင်ဝႃႈ ၵိူတ်ႇၶိုၼ်ႈတီႈလႂ် မီးတီႈလႂ်ၵေႃႈ ဢမ်ႇပၼ်တၢင်းသႃႇၸႂ် ဢမ်ႇဝႃႈၵူၼ်းမိူင်းၵူၼ်းသိုၵ်းၶႃႈၼေႃႈ။ ၵူၼ်းသိုၵ်းၵေႃႈ ဢမ်ႇလႆႈသႃႇၸႂ်ၶႃႈ ပေႃးဝႃႈၶဝ်ႈပၢင်တိုၵ်းဝၼ်းၼၼ်ႉ ၶဝ်ႈၵေႃႈ တႃႇတေလႆႈၵိၼ်ၶဝ်ႈဝၼ်း မႅၼ်ႈၶိင်ႇၶႃႈ ၶဝ်ႈယၢမ်း ၶဝ်ႈၼႂ် တႃႇတေလႆႈၵိၼ်လီငၢမ်းၵေႃႈ ဢမ်ႇလႆႈၵိၼ်ၶႃႈၼေႃႈ။ ၾူၼ်တူၵ်းၾူၼ်မႃးၼေႃႈၵေႃႈ လႆႈသွၼ်ႈၾႃႉသွၼ်ႈၾူၼ်ၶႃႈၼေႃႈ ၼႂ်းၼႃႈသိုၵ်းဝၼ်းၼၼ်ႉ မၼ်းၸိုဝ်ႈငၢႆႈငၢႆႈၶႃႈ။ ၵူၺ်းၵႃႈ တိုၵ်းလႆႈမႃးလႄႈ သမ်ႉပၼ်ၵၼ်ၵႂႃႇငၢႆႈငၢႆႈၼႆတႄႉ ပဵၼ်ဢၼ်သေလၢႆ ၶၢဝ်းယၢမ်း ႁႅင်းသိုၵ်းႁႅင်းၵူၼ်းႁဝ်းၶႃႈ ဢၼ်ပီႈၼွင်ႉၵူဝ်းၵၢင်ႉၶဝ် လႆႈၵႂႃႇၸိူင်ႉၶႃႈၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ သင်ၸိူဝ်ႉဝႃႈ မႅင်ႇၵႂႃႇပၼ်ၵႂႃႇသေလႄႈ မီးယူႇ ပွတ်းတွၼ်ႈဢၼ်ၵုမ်းၵမ်သေလႄႈ မေႃယူႇမေႃသဝ်းၸွမ်းၵၼ်သေ လွတ်ႈလွတ်ႈလႅဝ်းလႅဝ်း ၵတ်းၵတ်းယဵၼ်ယဵၼ် တဵမ်ၵူၼ်းမိူင်းၵူၼ်းသိုၵ်းၵေႃႈ လီယူႇၶႃႈၼေႃႈ။ ၸိူင်ႉႁိုဝ်ၵေႃႈလီ ပေႃးဝႃႈပဵၼ်လွင်ႈလီၼႆ ႁၼ်လီယိၼ်းၸူမ်းၶႃႈၼေႃႈ။ ၸိူင်ႉႁိုဝ်ၵေႃႈယဝ်ႉ ပေႃးဝႃႈဢမ်ႇၸႂ်ႈလွင်ႈလီ ႁဝ်းၶႃႈဢမ်ႇယိၼ်းၸူမ်း ဢမ်ႇႁူမ်ၸူမ်းၶႃႈၼေႃႈ။ မိူၼ်ၼင်ႇမိူင်းတႆးပွတ်းႁွင်ႇၼႆႉ ပီႈၼွင်ႉပလွင်ၵေႃႈ တိုၵ်းလၢႆတီႈလၢႆတၢင်း လႆႈလၢႆတီႈလၢႆတၢင်းၶႃႈၼေႃႈ။ ပီႈၼွင်ႉၵူဝ်းၵၢင်ႉၶဝ်လႆႈၼႆႉ ၵူၺ်းၵႃႈလႆႈမႃးသေလႄႈ ဢမ်ႇလႆႈတၢင်းၵတ်းယဵၼ်ၶႃႈၼေႃႈ။ မၢၼ်ႈၵေႃႈယူႇမၢၵ်ႇလူင်းမႃးတွတ်ႇသႂ်ႇပွႆႇသႂ်ႇၼႆႉ ဢမ်ႇပၼ်တၢင်းသိူဝ်းၸႂ် ဢမ်ႇပၼ်တၢင်းသႃႇၸႂ်ၶႃႈၼေႃႈ။ ဢမ်ႇႁူႉဝႃႈဝၼ်းလႂ်မိူဝ်ႈလႂ် ၶဝ်တေမႃးပွႆႇမၢၵ်ႇၼႆ ၺႃးၽႂ်ၵေႃႈ ၶဝ်ဢမ်ႇသူၼ်ၸႂ်ၶႃႈၼေႃႈ။ ၺႃးၵျွင်း ၺႃးႁိူၼ်း ၺႃးသိုၵ်း ၶဝ်ဢမ်ႇသူၼ်ၸႂ်ၶႃႈၼၼ်ႉၼႆ။ ၶႂ်ႈၺႃးၽႂ်ၺႃး ပိူၼ်ႈသူၼ်ၸႂ်ၶႃႈၼေႃႈ။ ယွၼ်ႉပိူဝ်ႈပိူၼ်ႈတင်ႈၸႂ်ႁဵတ်းႁႂ်ႈႁဝ်းယူႇလႆႈၶႃႈၼႃႇၼႆ။